လႆႈယဝ်ႉၶႃႈ ၵမ်းၼႆႉ တင်ႈၵွင်ႈယဝ်ႉ ၵမ်းၼႆႉ။ ပေႃးၽႂ်တၼ်းၵေႃႈ မႃးထွမ်ႇၸွမ်းၵၼ်။ လွၵ်းလၢႆးႁဵတ်းႁႂ်ႈၵျူဝ်ႇလီ လွၵ်းလၢႆးႁဵတ်းႁႂ်ႈလၢပ်ႈလီ ၼႃႇ ႁဵတ်းၸိူင်ႉၼႆၶႃႈ။ တႆႈတဵၼ်းႁွမ် ဢသၢၵ်ႈၸေႇ တႆႈတဵၼ်းႁွမ် ဢသၢၵ်ႈၸေႇ။ ၼႆႉ တဵၼ်းႁွမ် တႆႈတဵၼ်းႁွမ် ဢသၢၵ်ႈၸေႇ။ ပေႃးဝႃႈ ဢသၢၵ်ႈလႆႈ 50 ၵေႃႈတႆႈ 51၊ ပေႃးဢသၢၵ်ႈလႆႈ 30 ၵေႃႈတႆႈ 31၊ ပေႃးဢသၢၵ်ႈလႆႈ 40 ၵေႃႈတႆႈ 41 ၼႃႇ၊ ပေႃးဢသၢၵ်ႈလႆႈ 21 ၵေႃႈတႆႈ 21၊ တႆႈလိူဝ်ဢသၢၵ်ႈၼိုင်ႈတူၼ်ႈ။ ဢသၢၵ်ႈၸေႇ တႆႈတဵၼ်းဢသၢၵ်ႈၸေႇ မီးတဵၼ်းႁွမ် ယဝ်ႉၵေႃႈ မီးၼမ်ႉၼိုင်ႈၵွၵ်း ၼႃႇ၊ မီးတဵၼ်းႁွမ် လႄႈ မီးၼမ်ႉၼိုင်ႈၵွၵ်း။ လွၵ်းလၢႆးႁဵတ်းႁႂ်ႈၵျူဝ်ႇလီ ႁဵတ်းႁႂ်ႈလၢပ်ႈလီၶႃႈၼႃႇ။ လွၵ်းလၢႆးႁဵတ်းႁႂ်ႈၵျူဝ်ႇလီ ႁဵတ်းႁႂ်ႈလၢပ်ႈလီ။ ထွမ်ႇတူၺ်း ယိၼ်းသဵင်ႁိုဝ်ၼႆႉ။ တွင်ႈယိၼ်းသဵင်ယဝ်ႉၶႃႈ တွင်ႈယိၼ်းသဵင်ယဝ်ႉၶႃႈ။ ဢဝ် ယိၼ်းၼႃႇ ယိၼ်းၼႃႇ ယိၼ်းၼႃႇၶႃႈ။ မီးတဵၼ်းႁွမ် ၼႃႇ မီးတဵၼ်းႁွမ် တဵၼ်းႁွမ်ၼႆႉ ဢသၢၵ်ႈၸေႇ ယဝ်ႉၵေႃႈ မီးၼမ်ႉၵွၵ်းၼိုင်ႈ ၼႃႇ တဵၼ်းႁွမ် ဢသၢၵ်ႈၸေႇ ယဝ်ႉၵေႃႈ မီးၼမ်ႉၵွၵ်းၼိုင်ႈ လွၵ်းလၢႆးၶႃႈၼႃႇ။ ႁဵတ်းႁႂ်ႈၵျူဝ်ႇလီ ႁဵတ်းႁႂ်ႈလၢပ်ႈလီ ႁဵတ်းႁင်းၵူၺ်းၽႂ်ၵူၺ်းမၼ်းၶႃႈၼႆႉ ငိုၼ်းၵေႃႈဢမ်ႇလႆႈသဵင်ႈ ႁဵတ်းၵူႈလိူၼ် ၼိုင်ႈလိူၼ်ႁဵတ်းသွင်ပွၵ်ႈ။ လွၵ်းလၢႆးႁဵတ်းႁႂ်ႈၵျူဝ်ႇလီၶႃႈ။ လွၵ်းလၢႆးႁဵတ်းႁႂ်ႈၵျူဝ်ႇလီ ႁဵတ်းႁႂ်ႈလၢပ်ႈလီ တႆႈတဵၼ်းႁွမ် ဢသၢၵ်ႈၸေႇ တႆႈၵၢင်ၸႅင်ႈ ၼႃႇ တႆႈၵၢင်ၸႅင်ႈ တႆႈၵၢင်ၸႅင်ႈၶႃႈၼေႃႈ။ တႆႈၵၢင်ၸႅင်ႈ မိူၼ်ၸိူင်ႉဝႃႈ တၢင်းၼိူဝ်ၼႆႉ ယႃႇပေႁႂ်ႈမီးဢၼ်လပ်ႉ ႁႂ်ႈမုင်ႈႁၼ်ၽႃႉၶဵဝ်ၼၼ်ႉၵႃႈ ႁႂ်ႈမုင်ႈႁၼ်တွင်ႉၽႃႉၼၼ်ႉၼႃႇ တႆႈၵၢင်ၸႅင်ႈ ဢၼ်ဝႃႈၼၼ်ႉ တႆႈတဵၼ်းႁွမ် တႆႈၵၢင်ၸႅင်ႈ တဵၼ်းႁွမ် ဢသၢၵ်ႈၸေႇ လႄႈ ၼမ်ႉၵွၵ်းၼိုင်ႈ ဝႃႈ ၼမေႃးတသ်သ သၢမ်ၵမ်း ၼႃႇ ၼမေႃးတသ်သ သၢမ်ၵမ်း ဝႃႈ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ၊ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ၊ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼႃႇ ဝႃႈၸိူင်ႉၼၼ်ၼႃႇ။ ၼမေႃးတသ်သ သၢမ်ၵမ်း ယဝ်ႉၵေႃႈဝႃႈ ပုတ်ႉထမ်ႇ ၽုၺ်ႇ၊ ထမ်ႇမမ်ႇ ၽုၺ်ႇ၊ သင်ႇၶမ်ႇ ၽုၺ်ႇ၊ ၽုၺ်ႇႁပ်ႉၸုၵ်ႈ ၽုၺ်ႇႁပ်ႉလၢပ်ႈ၊ ၵဝ်ၶႃႈၸိုဝ်ႈ သြႃႇမိူင်းလီ ဢသၢၵ်ႈ 60 ပီ တႆႈတဵၼ်းၵျူဝ်ႇလီ တႆႈတဵၼ်းလၢပ်ႈလီၶႃႈဢေႃႈ။ ၽုၺ်ႇၵျူဝ်ႇ ၽုၺ်ႇလၢပ်ႈ ႁပ်ႉၸုၵ်ႈႁပ်ႉလၢပ်ႈၶႃႈဢေႃႈ။ ပုတ်ႉထမ်ႇ ႁူမ်ႈ၊ ထမ်ႇမမ်ႇ ႁူမ်ႈ၊ သင်ႇၶမ်ႇ ႁူမ်ႈ၊ ပုတ်ႉထမ်ႇ ႁူမ်ႈ၊ ထမ်ႇမမ်ႇ ႁူမ်ႈ၊ သင်ႇၶမ်ႇ လွမ်ႉ၊ ဢၼ်ႇတရႃႇယႃႇ ဝိၼတ်ႉသၼ်ႇတု ဝႃႈၼႆၶႃႈၼႃႈ။ ပုတ်ႉထမ်ႇ ၽုၺ်ႇ၊ ထမ်ႇမမ်ႇ ၽုၺ်ႇ၊ သင်ႇၶမ်ႇ ၽုၺ်ႇ၊ ၽုၺ်ႇႁပ်ႉသုၵ်ႈ ၽုၺ်ႇႁပ်ႉလၢပ်ႈ။ ၵဝ်ၶႃႈၸိုဝ်ႈ သြႃႇမိူင်းလီ ဢသၢၵ်ႈ 60 ပီ။ ပုတ်ႉထမ်ႇ ႁူမ်ႈ၊ ထမ်ႇမမ်ႇ ႁူမ်ႈ၊ သင်ႇၶမ်ႇ လွမ်ႉ၊ ဢၼ်ႇတရႃႇယႃႇ ဝိၼတ်ႉသၼ်ႇတိ ၼႆၶႃႈ။ ဝႃႈထႅင်ႈၵမ်းၼေႃႈ။ ပုတ်ႉထမ်ႇ ၽုၺ်ႇ၊ ထမ်ႇမမ်ႇ ၽုၺ်ႇ၊ သင်ႇၶမ်ႇ ၽုၺ်ႇ၊ ၽုၺ်ႇႁပ်ႉသုၵ်ႈ ၽုၺ်ႇႁပ်ႉလၢပ်ႈ။ ၵဝ်ၶႃႈၸိုဝ်ႈ သြႃႇမိူင်းလီ ဢသၢၵ်ႈ 60 ပီ။ ပုတ်ႉထမ်ႇ ႁူမ်ႈ၊ ထမ်ႇမမ်ႇ ႁူမ်ႈ၊ သင်ႇၶမ်ႇ လွမ်ႉ၊ ဢၼ်ႇတရႃႇယႃႇ ဝိၼတ်ႉသၼ်ႇတိ ဝႃႈၼႆၶႃႈၼႃႈ။ ဝႃႈၸဵတ်းၵမ်းၼႃႈ၊ ဝႃႈၸဵတ်းၵမ်းၶႃႈ။ ပုတ်ႉထမ်ႇ ၽုၺ်ႇ၊ ထမ်ႇမမ်ႇ ၽုၺ်ႇ၊ သင်ႇၶမ်ႇ ၽုၺ်ႇ၊ ၽုၺ်ႇႁပ်ႉသုၵ်ႈ ၽုၺ်ႇႁပ်ႉလၢပ်ႈ။ ၵဝ်ၶႃႈၸိုဝ်ႈ သြႃႇမိူင်းလီ ဢသၢၵ်ႈ 60 ပီ။ ပုတ်ႉထမ်ႇ ႁူမ်ႈ၊ ထမ်ႇမမ်ႇ ႁူမ်ႈ၊ သင်ႇၶမ်ႇ လွမ်ႉ၊ ဢၼ်ႇတရႃႇယႃႇ ဝိၼတ်ႉသၼ်ႇတိ ၼႆၶႃႈၼႃႈ။ ပုတ်ႉထမ်ႇ ၽုၺ်ႇ၊ ထမ်ႇမမ်ႇ ၽုၺ်ႇ၊ သင်ႇၶမ်ႇ ၽုၺ်ႇ၊ ၽုၺ်ႇႁပ်ႉသုၵ်ႈ ၽုၺ်ႇႁပ်ႉလၢပ်ႈ။ ၵဝ်ၶႃႈၸိုဝ်ႈ သြႃႇမိူင်းလီ ဢသၢၵ်ႈ 60 ပီ။ ပုတ်ႉထမ်ႇ ႁူမ်ႈ၊ ထမ်ႇမမ်ႇ ႁူမ်ႈ၊ သင်ႇၶမ်ႇ ႁူမ်ႈ၊ သင်ႇၶမ်ႇ လွမ်ႉ၊ ဢၼ်ႇတရႃႇယႃႇ ဝိၼတ်ႉသၼ်ႇတိ ဝႃႈၸိူင်ႉၼႆၶႃႈ။ ဝႃႈၸဵတ်းၵမ်းၼႃႈ။ ပုတ်ႉထမ်ႇ ၽုၺ်ႇ၊ ထမ်ႇမမ်ႇ ၽုၺ်ႇ၊ သင်ႇၶမ်ႇ ၽုၺ်ႇ၊ ၽုၺ်ႇႁပ်ႉသုၵ်ႈ ၽုၺ်ႇႁပ်ႉလၢပ်ႈ။ ၵဝ်ၶႃႈၸိုဝ်ႈ သြႃႇမိူင်းလီ ဢသၢၵ်ႈ 60 ပီ။ ပုတ်ႉထမ်ႇ ႁူမ်ႈ၊ ထမ်ႇမမ်ႇ ႁူမ်ႈ၊ သင်ႇၶမ်ႇ လွမ်ႉ၊ ဢၼ်ႇတရႃႇယႃႇ ဝိၼတ်ႉသၼ်ႇတိ ၼႆၶႃႈ။ ဝႃႈၸိူင်ႉၼၼ်ၼႃႈ။ ပုတ်ႉထမ်ႇ ၽုၺ်ႇ၊ ထမ်ႇမမ်ႇ ၽုၺ်ႇ၊ သင်ႇၶမ်ႇ ၽုၺ်ႇ၊ ၽုၺ်ႇႁပ်ႉသုၵ်ႈ ၽုၺ်ႇႁပ်ႉလၢပ်ႈ။ ၵဝ်ၶႃႈၸိုဝ်ႈ သြႃႇမိူင်းလီ ဢသၢၵ်ႈ 60 ပီ။ ပုတ်ႉထမ်ႇ ႁူမ်ႈ၊ ထမ်ႇမမ်ႇ ႁူမ်ႈ၊ သင်ႇၶမ်ႇ လွမ်ႉ၊ ဢၼ်ႇတရႃႇယႃႇ ဝိၼတ်ႉသၼ်ႇတိ ၼႆၶႃႈၼႃႈ။ ပုတ်ႉထမ်ႇ ၽုၺ်ႇ၊ ထမ်ႇမမ်ႇ ၽုၺ်ႇ၊ သင်ႇၶမ်ႇ ၽုၺ်ႇ၊ ၽုၺ်ႇႁပ်ႉသုၵ်ႈ ၽုၺ်ႇႁပ်ႉလၢပ်ႈ။ ၵဝ်ၶႃႈၸိုဝ်ႈ သြႃႇမိူင်းလီ ဢသၢၵ်ႈ 60 ပီ။ ပုတ်ႉထမ်ႇ ႁူမ်ႈ၊ ထမ်ႇမမ်ႇ ႁူမ်ႈ၊ သင်ႇၶမ်ႇ လွမ်ႉ၊ ဢၼ်ႇတရႃႇယႃႇ ဝိၼတ်ႉသၼ်ႇတိ ၼႃႈ။ ၸဵတ်းၵမ်းဢဝ်ၼေႃႈ။ ၸိူင်ႉၼႆၶႃႈ။ ဝႃႈၸိူင်ႉၼႆၼႃႈ။ ၼႆႉပဵၼ် လွၵ်းလၢႆးႁဵတ်းႁႂ်ႈ ၵျူဝ်ႇလီ လၢပ်ႈလီၶႃႈ။ လွၵ်းလၢႆးႁဵတ်းႁႂ်ႈ ၵျူဝ်ႇလီ လၢပ်ႈလီ။ ႁဵတ်းၵူႈလိူၼ် ႁဵတ်းႁင်းၵူၺ်းၽႂ်ၵူၺ်းမၼ်း။ 1 လိူၼ် ႁဵတ်းသွင်ပွၵ်ႈ။ ႁဵတ်းဝၼ်းထီႉ 1 ပွၵ်ႈၼိုင်ႈ၊ ဝၼ်းထီႉ 16 ပွၵ်ႈၼိုင်ႈ။ ႁဵတ်းလူင်ႈၼႃႈၵေႃႈလႆႈ။ ပေႃးႁဵတ်းလူင်ႈၼႃႈၵေႃႈ ဝၼ်းထီႉ 30 ၵေႃႈႁဵတ်းႁေ၊ ဝၼ်းထီႉ 15 ၵေႃႈႁဵတ်းႁေ။ ပေႃးႁဵတ်းယဝ်ႉၵေႃႈ ၵျူဝ်ႇလီ လၢပ်ႈလီ။ တေလႆႈၸိူင်ႉႁိုဝ်ဝႃႈၼၼ် ႁဵတ်းတူၺ်း ဢၵျူဝ်းတေပၼ်ၼႃႈၶႃႈ။ တေလႆႈၸိူင်ႉႁိုဝ် ဢၵျူဝ်းၼႆႉ ဢၵျူဝ်းတေပၼ်ၼႃႈၶႃႈ။ တေႁၼ်ဢၵျူဝ်းၵေႃႈ ႁဵတ်းလႆႈၶႃႈလႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 29 ပီ မိူၼ်ႁိုဝ်ၽွင်ႈၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 29၊ 8 3 24 မီးႁႃႈၼေႃႈ။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းတိတ်ႉပီၼႆႉ မီးတၢင်းမႆႈၼမ်၊ ၶူဝ်းလဵင်းၸၢင်ႈႁၢႆ၊ ပၢႆးယူႇလီၵေႃႈဢမ်ႇၶႅမ်ႉ၊ လွင်ႈၸႂ်ၵေႃႈမႆႈ ၸႂ်ၵေႃႈသုၵ်ႉသၵ်ႉ၊ ပၼ်ႁႃၵေႃႈၼမ်။ ႁႂ်ႈပူၼ်ႉတၢင်းမႆႈ ႁႂ်ႈပူၼ်ႉတၢင်းမႆႈ ႁႂ်ႈပူၼ်ႉၶေႃႉၵူႈမဵဝ်းၼၼ်ႉ ပေႃးထိုင်ဝၼ်းသဝ် ႁႂ်ႈဢဝ်ၶႅပ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ လၢတ်ႈဝႃႈ ၵႃႈပဵၼ်ယေႃးၵႃႇ ၵႃႈပဵၼ်ၽေးၶဵၼ် ၵႃႈပဵၼ်လွင်ႈသုၵ်ႉၸႂ် ၵႃႈပဵၼ်လွင်ႈဢမ်ႇလီတင်းသဵင်ႈ လွင်ႈၵႂႃႇၸွမ်းၼမ်ႉၸွမ်းၼႆး တူၵ်းၵႂႃႇၸွမ်းၶူဝ်းယွၵ်ႈၼႆႉ သဵင်ႈသဵင်ႈၶႃႈ ဝႃႈၼႆၼႃႇ။ ႁႄႉၵေႃႈ ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ်ၶႃႈ။ ႁဵတ်းၼၼ် ႁႂ်ႈၵေႃႈပူၼ်ႉတၢင်းမႆႈဢဝ်ၼႃႇ။ ပီၼႆႉ ၶူဝ်းလဵင်းႁၢႆ မီးၵိင်းၶူဝ်းလဵင်းႁၢႆ မီးၵိင်း မီးပၼ်ႁႃၼမ်ဢႃႈ ၸူမ်လီၶႃႈ။ 098 939 888 878 ဢၼ်ၼႆႉလီဢႃႈ လီတႄႉတႄႉၶႃႈၼႆႉ လီတႄႉတႄႉ လီတႄႉတႄႉ။ 8 ၼႆႉ ပွင်ႇဝႃႈ သထေး 8 ၼႆႉ ပေႃးၽႂ်မီး 8 ၼႆႉ ၵိၼ်သဵင်ႈဢဝ်ဝႃႈ ၼႃႇ လီၵူႈတူဝ်ၶႃႈၼႆႉ လီၵူႈတူဝ်။ 878 ၼႆႉ 878 ၼႆႉ ၸႂ်ႉတူၺ်းလႄႈ တေပဵၼ်ၵူၼ်းမီးလူင်ၶႃႈ တေပဵၼ်ၵူၼ်းမီးလူင် ပဵၼ်သထေးၼၼ်ႉၼႃႇၼေႃႈ ပဵၼ်သထေး။ 878 ၼႆႉ ပဵၼ်သထေး ၸႂ်ႈလႄႈ။ မႂ်ႇသုင်ၶႃႈ။ ဢၼ်ၼႆႉ ၶိူင်ႈၼႆႉ ဢဝ်ၵႃႈၼႆႉၵွၼ်ႇၼႃႇ။ ဢၼ်ၼႆႉ ၸၢမ်းတႆးႁူဝ်မၢၼ် ၼႂ်းၶိူင်ႈၼႆႉၼႆႉ။ မႂ်ႇသုင်ၶႃႈ 0978997878 2 ၼႃႇ။ ဢၼ်ၼႆႉ မီးငိုၼ်းၼမ် မီးငိုၼ်းၼမ် 782 ၼႆႉ မီးငိုၼ်းၼမ် ယဝ်ႉၵေႃႈ 789 ၼႆႉ ပဵၼ်သထေး 789 ၼႆႉ ပဵၼ်သထေး ဢၼ်ၼႆႉ ၶႅမ်ႉၼႃႇ 09789978782 ဢၼ်ၼႆႉ ၶႅမ်ႉ ၶႅမ်ႉတႄႉတႄႉ လီတႄႉတႄႉၶႃႈ လီၵူႈမဵဝ်း 09 ပဵၼ်ၸဝ်ႈထွတ်ႈၸဝ်ႈမျၢတ်ႈ ၸွႆႈထိင်းပႂ်ႉပႃးပၼ်တႃႇသေႇ။ 97 ပဵၼ်ၵူၼ်းမီးသတိ သမႃႇထိလီ သတိလီ။ 78 ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းၸႂ်ၵႂၢင်ႈ မိူၼ်ၼမ်ႉသမုတ်ႉတရႃႇ တႆးၵေႃႉၼမ် ႁႃငိုၼ်းလႅတ်း ႁႃငိုၼ်းၼမ် လႆႈငိုၼ်းၼမ်။ 789 ပဵၼ်သထေးလူင်။ 7899 ယိင်ႈပဵၼ်သထေး ဢႃႇယုယိုၼ်းယၢဝ်း ၼႃႇ။ ယဝ်ႉၵေႃႈ 78 ပဵၼ်ၵူၼ်းႁၵ်ႉတႆးၵေႃႉ ၸိုဝ်ႈသဵင်လင် ၵွပ်ႈပိူဝ်ႈဝႃႈ ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းဢၵျၢမ်ႇယႂ်ႇ ပဵၼ်ၵူၼ်းႁႃငိုၼ်းလႆႈၼမ်။ 782 ပဵၼ်ၵူၼ်းမီးငိုၼ်းၼမ်။ ဢၼ်ၼႆႉ ၶႅမ်ႉဢေႃႈၶႃႈ။ 0987863435 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ ၸႂ်ႉလႆႈ ၸႂ်ႉလႆႈၶႃႈ။ သၢမ်ႁႃႈ မီးပႃႇရမီႇ မီးဢမ်းၼၢတ်ႈ လၢတ်ႈသင်ၵေႃႈ ပိူၼ်ႈၵူဝ်ယမ် ႁဵတ်းၵၢၼ်ၵေႃႈၵႆႉ တူဝ်ၶိင်းၵေႃႈၵႅၼ်ႇၶႅင် ႁႅင်းတူဝ် ႁႅင်းၸႂ်ၵႅၼ်ႇၶႅင်။ ဢၼ်ၼႆႉ သၢမ်ႁႃႈ မီးဢမ်းၼၢတ်ႈ မီးပႃႇရမီႇ ပိူၼ်ႈၼပ်ႉထိုဝ်။ သီႇသၢမ် သၢမ်သီႇ ပဵၼ်ၵူၼ်းလၢတ်ႈသိုဝ်ႈ ပၢၵ်ႇၸႃႉသဵင်ၸၢင်။ ႁူၵ်းသၢမ် သၢမ်ႁူၵ်း တၢင်းႁၵ်ႉလီ ငိုၼ်းလီ။ ပႅတ်ႇႁူၵ်း ႁူၵ်းပႅတ်ႇ လႆႈငိုၼ်းလီ။ ၸဵတ်းပႅတ်ႇ ပႅတ်ႇၸဵတ်း ပဵၼ်ၵူၼ်းမီးငိုၼ်းၼမ် ပဵၼ်ၵူၼ်းဢၵျၢမ်ႇယႂ်ႇ ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းၸႂ်ၵႂၢင်ႈ ဝူၼ်ႉၵႂၢင်ႈ ၸႂ်ယၢဝ်း ၸႂ်ၵႂၢင်ႈ မိူၼ်ၼမ်ႉသမုတ်ႉတရႃႇၼၼ်ႉၼႃႇ မိူၼ်ၼမ်ႉပၢင်ႇလၢႆႇၼၼ်ႉၼႃႇ ပဵၼ်ၵူၼ်းဢၵျၢမ်ႇယႂ်ႇၼႃႇ ဝၢင်းၽႅၼ် လွင်ႈၵၢၼ်ယႂ်ႇၵၢၼ်လူင်။ ၸဵတ်းပႅတ်ႇ ၸဵတ်းၸဵတ်းပႅတ်ႇ မိူၼ်ၵၼ်ၶႃႈ။ ပဵၼ်ၵူၼ်းၵျႃႉ ၼႂ်းလွင်ႈႁႃငိုၼ်းၼႆႉ ႁႃငိုၼ်းၵျႃႉ လႆႈငိုၼ်းၼမ်ၼႃႇ လႆႈငိုၼ်းၼမ် မီးငိုၼ်းၼမ်ဢႃႈ။ 0927810041။ ဢၼ်ၼႆႉတႄႉ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ 0628965278။ ဢၼ်ၼႆႉ ပေႃးလႆႈငိုၼ်းမႃးၵေႃႈ သဵင်ႈၶိုၼ်းတိၵ်းတိၵ်းဢႃႈ၊ ပေႃးလႆႈငိုၼ်းမႃးၵေႃႈ သဵင်ႈၵႂႃႇၶိုၼ်းတိၵ်းတိၵ်းဢႃႈ၊ ပေႃးလႆႈမႃးငိုၼ်းၵေႃႈ ႁႃလႆႈမႃးၵေႃႈ ၶိုၼ်းသဵင်ႈၶိုၼ်းတိၵ်းတိၵ်းဢႃႈ။ မၼ်းမီးၸဵတ်းသွင်ယူႇတၢင်းၼႂ်းမၼ်း။ ငိုၼ်းၼႆႉ လႆႈမႃးၵေႃႈ ၶိုၼ်းသဵင်ႈၵႂႃႇၶိုၼ်းဢႃႈ၊ ဢမ်ႇတၼ်းလႆႈၵဵပ်း ဢမ်ႇတၼ်းလႆႈႁွမ် ဢမ်ႇတၼ်းလႆႈၸု ဢမ်ႇတၼ်းႁူႉတၢင်းၵႂၢင်ႈဢႃႈ ၸဵဝ်းသဵင်ႈၼႃႇ။ ဢၼ်ၼၼ်ႉ ပေႃးလူဝ်ႇလႅၵ်ႈဢႃႈ။ 0947868891 ဢၼ်ၼႆႉလီဢႃႈ လီၵူႈမဵဝ်းၼႃႇ။ ဢၼ်ၼႆႉမီးငိုၼ်းၼမ်ဢႃႈ။ 7887 ၵေႃႈမီးငိုၼ်းၼမ်၊ 8668 ၵေႃႈမီးငိုၼ်း၊ 88 ၵေႃႈပဵၼ်သထေး၊ 89 ၵေႃႈလႆႈငိုၼ်းၼမ်၊ မီးပႃႇရမီႇ မီးဢမ်းၼၢတ်ႈ၊ 91 ပဵၼ်ၵူၼ်းၸိုဝ်ႈသဵင်လင် ၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈ။ 0816745156 ဢၼ်ၼႆႉ ႁႃမႂ်ႇၶႃႈ။ 0615389258 ဢၼ်ၼႆႉၸႂ်ႉလႆႈၶႃႈ။ လီဢႃႈ။ 0989169979 ဢၼ်ၼႆႉၵေႃႈလီဢႃႈ။ 9889 ၼႆႉ မီးပႃႇရမီႇ မီးဢမ်းၼၢတ်ႈ၊ 91 ၼႆႉ ၵူၼ်းႁူႉၸၵ်းငၢႆႈ ၸိုဝ်ႈသဵင်လင် ၸိုဝ်ႈသဵင်လီ။ 16 ပဵၼ်ၵူၼ်းမီးၸီးၵၢၼ်းလီ မီးပၵ်းပိူင်လီ။ 69 လႆႈငိုၼ်းလီ။ 99 99 ၼႆႉ ပဵၼ်ၵူၼ်းႁူႉလူင်ႈၼႃႈ ႁူႉဢွၼ်တၢင်း ဢီႈသင်တေပဵၼ်ၼႆ မၼ်းႁူႉဢွၼ်တၢင်း။ ၼွၼ်းၽၼ်ၵေႃႈမႅၼ်ႈ ၸဵၼ်းၸႃးၵေႃႈမႅၼ်ႈ မၼ်းဝူၼ်ႉမႅၼ်ႈ ၸဵၼ်းၸႃးမႅၼ်ႈ လွင်ႈဢၼ်တေပဵၼ်မႃးတၢင်းၼႃႈၼႆႉ မၼ်းႁူႉဢွၼ်တၢင်း။ 99 97 79 ၼႆႉ ပဵၼ်ၵူၼ်းမီးသတိ ၵူၼ်းမီးသတိ မီးသတိ သတိဝီႇရိယလီ။ 0954642599 ဢၼ်ၼႆႉလီဢႃႈ လီတႄႉတႄႉ။ 0955479829 ဢၼ်ၼႆႉၵေႃႈလီ လီတႄႉတႄႉၶႃႈ။ 0615389258 ဢၼ်ၼႆႉၵေႃႈလီဢႃႈၶႃႈ ၸႂ်ႈလႄႈ။ 0823693429 ဢၼ်ၼႆႉၵေႃႈလီ။ 08512201383 ဢၼ်ၼႆႉႁႃမႂ်ႇ ႁႃမႂ်ႇၶႃႈ။ 0996643853 6 ဢၼ်ၼႆႉလီ လီတႄႉတႄႉ။ 0942282965 5 ဢၼ်ၼႆႉလီ။ 0989899936 ၼႃႇ လီၶႃႈ။ ဢၼ်ၼႆႉလီ 061-538-9258 ဢၼ်ၼႆႉလီ။ 094-668-5023 ဢၼ်ၼႆႉႁႃမႂ်ႇၼႃႇ။ 062-896-5287 ဢၼ်ၼႆႉလီ ၸႂ်ႈလႄႈၶႃႈ။ 098-8833-36164 ဢၼ်ၼႆႉလီ။ 096-567-8716 ဢၼ်ၼႆႉႁႃမႂ်ႇ။ 062-257-2998 ၼႃႇ။ ဢၼ်ၼႆႉ ပေႃးလႆႈငိုၼ်းမႃးၵေႃႈ သဵင်ႈၶိုၼ်း၊ လႆႈငိုၼ်းမႃးၵေႃႈ သဵင်ႈၶိုၼ်း၊ လႆႈမႃးၵေႃႈ သဵင်ႈၵႂႃႇတိၵ်းတိၵ်း။ ဢၼ်ၼႆႉ လူဝ်ႇလႅၵ်ႈ လူဝ်ႇႁႃမႂ်ႇ။ 099-478-9793 ဢၼ်ၼႆႉလီၵႄႈ။ ဢၼ်ၼႆႉတႄႉ သူၼ်ဢွႆႈၼႆႉ တေပွၵ်ႈထီႇၼႆႉ။ ၵူၼ်းမီး 93 ၼႆႉ ပွၵ်ႈထီႇ ၵႆႉၵႆႉပွၵ်ႈထီႇ။ 099-136-942 ဢၼ်ၼႆႉ ႁႃမႂ်ႇၼႃႇ ႁႃမႂ်ႇ။ 099-321-1881 89 ဢၼ်ၼႆႉ ႁႃမႂ်ႇ။ 087-789-1787 ဢၼ်ၼႆႉ ၸႂ်ႈလႄႈၶႃႈ။ တီႈ 095-9433-6564 ၼႆႉ ဢၼ်ၼႆႉၵေႃႈ ၸႂ်ႈလႄႈၶႃႈ။ ဢၼ်ၼႆႉ 445105317 ဢၼ်ၼႆႉ ႁႃမႂ်ႇၶႃႈ။ 092-386-5787 ဢၼ်ၼႆႉ ၸႂ်ႈလႄႈၶႃႈ။ 092-6521-5043 ဢၼ်ၼႆႉ ႁႃမႂ်ႇၶႃႈ။ 065-363-6344 ဢၼ်ၼႆႉ ၸႂ်ႈလႄႈ ၸႂ်ႈလႄႈၶႃႈ။ 063-515-1958 ဢၼ်ၼႆႉ လႆႈၶႃႈ ၸႂ်ႈလႄႈ လီ။ 094-914-3966 ဢၼ်ၼႆႉၵေႃႈ လီ။ 096-849-64692 ဢၼ်ၼႆႉ လီ။ 094-451-05312 ဢၼ်ၼႆႉ ႁႃမႂ်ႇၶႃႈ။ 062-814-5338 ဢၼ်ၼႆႉ ႁႃမႂ်ႇၶႃႈ။ 094-656-4657 ဢၼ်ၼႆႉ လီ။ 094-49909-3820 ႁႃမႂ်ႇၶႃႈ။ 094-554-6667 ဢၼ်ၼႆႉ ၸႂ်ႈလႄႈၶႃႈ။ 062-435-4262 ဢၼ်ၼႆႉ ၸႂ်ႈလႄႈ။ 094-554-6648 ၸႂ်ႈလႄႈၶႃႈ။ ၸႂ်ႈလႆႈယဝ်ႉၶႃႈ ၸႂ်ႈလႆႈယဝ်ႉၶႃႈ။ 062-971-9591 ဢၼ်ၼႆႉၵေႃႈ ၸႂ်ႈလႆႈၶႃႈ။ ၸႂ်ႈလႆႈယဝ်ႉၶႃႈ ၸႂ်ႈလႆႈယဝ်ႉၶႃႈ ၸႂ်ႈလႆႈလႄႈ။ 0886656425 ၼႆႉၵေႃႈ ၶႅမ်ႉၵႄႈ လဵဝ်ၶႃႈ။ 0926347501 5။ ႁႃမႂ်ႇၶႃႈ။ 0824849316။ ႁႃမႂ်ႇၶႃႈ။ 0963346499။ ဢၼ်ၼႆႉ ၶႅမ်ႉၵႄႈ။ 0835802559။ ႁႃမႂ်ႇၶႃႈ။ 0940449177 4။ ၸႂ်ႉလႆႈယူႇ တႄႇဝႃႈ ဢမ်ႇမီးငိုၼ်း ဢမ်ႇမီးငိုၼ်း။ 0940449177 4 ၼႆႉ ဢမ်ႇမီးငိုၼ်း။ မၼ်းပႃးတူဝ်ငိုၼ်းၶႃႈၼႃႇ၊ မၼ်းပႃးတူဝ်ငိုၼ်းႁႂ်ႈတူဝ်။ ၶႂ်ႈၸႂ်ႉၵေႃႈလႆႈ၊ ပေႃးဢမ်ႇၶႂ်ႈၸႂ်ႉၵေႃႈ ႁႃမႂ်ႇ၊ ပေႃးဝႃႈမၼ်းဢမ်ႇမီးငိုၼ်းၼႃႇ။ ထၢမ်ဝႃႈ ၸွင်ႇၸႂ်ႉလႆႈ၊ ၸႂ်ႉလႆႈဢေႃႈ၊ တႄႇမၼ်းဢမ်ႇမီးငိုၼ်း။ 0952722656။ ႁႃမႂ်ႇၶႃႈ၊ ႁႃမႂ်ႇၶႃႈ၊ ႁႃမႂ်ႇၶႃႈ။ 0991482654။ ဢၼ်ၼႆႉ ၸႂ်ႉလႄႈ ၸူမ်းၼမ်ၼမ်ၶႃႈ။ ဢေႃႈၶႃႈ ၸူမ်းၼမ်ၼမ်မိူၼ်ၵၼ်ၶႃႈ။ 0926461030။ ႁႃမႂ်ႇၶႃႈ။ 0969418896။ ၸႂ်ႉလႆႈယူႇ တႄႇဝႃႈ လႆႈသတိ လွင်ႈပိူၼ်ႈပႅတ်ႉပိူၼ်ႈလႅၼ်ၼႃႇ။ ၸႂ်ႉလႆႈယူႇ ၵူၺ်းၵႃႈ လႆႈသတိ ဢၼ်ပိူၼ်ႈပႅတ်ႉပိူၼ်ႈလႅၼ်ႁဝ်းဢႃႉ။ ၵမ်ၸႂ် ၶႂ်ႈၸႂ်ႉၵေႃႈလႆႈ ၶႂ်ႈလႅၵ်ႈၵေႃႈလႆႈ။ 0945807491။ ဢၼ်ၼႆႉ ႁႃမႂ်ႇၶႃႈ။ 07 ၼႆႉ ပဵၼ်ယေႃးၵႃႇ၊ 07 ၼႆႉ ပဵၼ်ယေႃးၵႃႇၼမ်ၼႃႇ။ ႁႃမႂ်ႇၶႃႈ။ 0988336616 9။ ဢၼ်ၼႆႉ လီဢႃႉ လီတႄႉတႄႉၶႃႈ။ 092262194275။ ဢၼ်ၼႆႉ ႁႃမႂ်ႇ။ 0904758741။ ၸႂ်ႉလႆႈၶႃႈ။ 0644620908။ ႁႃမႂ်ႇၶႃႈ။ 0950928075။ ႁႃမႂ်ႇၶႃႈ။ 0915538798။ ဢၼ်ၼႆႉ ၸႂ်ႉလႆႈယဝ်ႉၶႃႈ၊ လီယဝ်ႉၶႃႈ။ 0918575256။ ၸႂ်ႉလႆႈယူႇ တႄႇဝႃႈ လႆႈသတိ လွင်ႈပိူၼ်ႈပႅတ်ႉပိူၼ်ႈလႅၼ်ၼႃႇ။ ပေႃးဝႃႈမီး 18၊ 18 ၼႆႉ ၺႃးပႅတ်ႉၺႃးလႅၼ်။ 0988336623 4။ ၸႂ်ႉလႆႈၶႃႈ။ 0969418896။ ဢၼ်ၼႆႉ လႆႈသတိပိူၼ်ႈလႅၼ်မိူၼ်ၵၼ်ၼႆႉၼႃႇ။ ၸႂ်ႉလႆႈ။ ၵမ်းၶႃႈ ၵမ်းၶႃႈ။ 0827959256။ ၸႂ်ႉလႆႈၶႃႈ။ ၵူၺ်းၵႃႈ ငိုၼ်းၼႆႉ ၵႂႃႇဝႆးၼႃႇၼေႃႈ။ ပေႃးမၼ်းမီး 72 ၼႆႉ ၵႂႃႇဝႆးၼႃႇ။ 0944903820 ႁႃမႂ်ႇၶႃႈ။ မႂ်ႇသုင်ဢေႃႈ ဝၼ်းသုၵ်း တေလႆႈၸႂ်ႉဝိူဝ်းၸိူင်ႉႁိုဝ်ၼႃႇ။ ၵူၼ်းဝၼ်းသုၵ်းၶႃႈ 6324၊ 6324၊ 6395 ၼႃႇ၊ 6395၊ 656၊ 6446 ၸိူဝ်းၼႆႉ၊ 9669 ၸိူဝ်းၼႆႉ ပဵၼ်ဝိူဝ်းၵူၼ်းဝၼ်းသုၵ်း။ 0994797288 ၼႆႉၵေႃႈ ၸႂ်ႉလႆႈ။ 0951123875 ႁႃမႂ်ႇၶႃႈ။ 064143 ၵၼ်ႇတေႃးၶႃႈ၊ 0641453899 ၼႆႉ ၸႂ်ႉလႆႈ။ 0989159979 ဢၼ်ၼႆႉ ၶႅမ်ႉၵႄႈ။ 0964 ၵၼ်ႇတေႃးၶႃႈ၊ 09694188916 ဢၼ်ၼႆႉ ဢၼ်လႆႈသတိပိူၼ်ႈလႅၼ်ၼၼ်ႉၼႃႇ ၸႂ်ႉလႆႈဢေႃႈ။ လႆႈသတိပိူၼ်ႈလႅၼ် ပေႃးဝႃႈမီး 1881 ၼႆႉ ၺႃးပႅတ်ႉၺႃးလႅၼ်။ 0656289971 ဢၼ်ၼႆႉ ၸႂ်ႉလႆႈ။ 094558945 ဢၼ်ၼႆႉ ၸႂ်ႉလႆႈ။ 09682615163 ဢၼ်ၼႆႉ ၸႂ်ႉလႆႈ လႆႈၶႃႈ။ 09428863463 ၸႂ်ႉလႆႈၶႃႈ။ ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ။ 0647617889 ဢၼ်ၼႆႉ ႁႃမႂ်ႇၶႃႈ ၸႂ်ႉဢမ်ႇလႆႈ။ ပေႃးဝႃႈမီး 76 ၼႃႇ 76 ၼႆႉ ၸႂ်ႉဢမ်ႇလႆႈၶႃႈ။ ႁႃမႂ်ႇၶႃႈၼႃႇ။ လုၵ်ႈဝၼ်းပုတ်ႉ တေလႆႈၸႂ်ႉဝိူဝ်းသင်ၼႃႇ။ ၵူၼ်းဝၼ်းပုတ်ႉၼႆႉ ၸႂ်ႉ 424 ၼႃႇ၊ 424၊ 464၊ 4249၊ 4649 ႁႂ်ႈမီး 9 ႁႂ်ႈတူဝ်။ 9 ၼႆႉ မိူၼ်ၸိူင်ႉမီးၽြႃးၼၼ်ႉၼႃႇ။ 9 ၼႆႉ ၸဝ်ႈထွတ်ႈၸဝ်ႈမျၢတ်ႈ ၸွႆႈႁဝ်းၼႆဝႃႇ။ 096880399026 ဢၼ်ၼႆႉ ႁႃမႂ်ႇၼႃႇ။ 0628986744 ဢၼ်ၼႆႉ ႁႃမႂ်ႇ ႁႃမႂ်ႇၶႃႈ။ 0978969324 ဢၼ်ၼႆႉ ၶႅမ်ႉၵႄႈ။ 6324 ၼႆႉ ၵႃႈယႂ်ႇ ၶႅမ်ႉထူၼ်ႈဢႃႉ။ ၵူၼ်းဝၼ်းသဝ် တေလႆႈၸႂ်ႉဝိူဝ်းသင်ၶႃႈ။ ၵူၼ်းဝၼ်းသဝ် ၵူၼ်းဝၼ်းသဝ်ၼႆႉ ၸႂ်ႉ 878 ၼႃႇ၊ 878၊ 878။ 0945358945 ၸႂ်ႉလႆႈၶႃႈ။ 0620070156 ဢၼ်ၼႆႉ ႁႃမႂ်ႇၶႃႈ။ 0896345243 ၸႂ်ႉလႆႈ။ 0991964351 ၸႂ်ႉလႆႈ။ 0619957928 ၸႂ်ႉလႆႈ။ 0929766483 ႁႃမႂ်ႇၶႃႈ။ 097618819020 ႁႃမႂ်ႇၶႃႈ။ ဢၼ်ပေႃႈသြႃႇၶၢႆဝိူဝ်းထူဝ်း ဢၼ်လီလီ မႃးသိုဝ်ႉတီႈပေႃႈသြႃႇၼႆႉၼႃႇ။ ပေႃႈသြႃႇၶၢႆဢၼ်ၼႆႉ ၶၢႆဝိူဝ်းထူဝ်းၼႆႉ ဝၢၼ်ႈတူႈၶေႃး ၼႆႉ ဝၢၼ်ႈတူႈၶေႃးၵေႃႈမီး၊ တီႈထႅၵ်ႉၵေႃႈမီး၊ ဝၢၼ်ႈတူႈၶေႃးၵေႃႈမီး။ ၼႆႉ ပိူၼ်ႈႁွင်ႉဝိူဝ်းလီ မၢႆၽူင်းလီၼႆႉ။ ပေႃႈသြႃႇၶၢႆဝိူဝ်းထူဝ်းရသပ်းၼႃႇ၊ ၽႂ်ၶႂ်ႈလႆႈၵေႃႈ မႃးသိုဝ်ႉၵၼ်လႆႈလႄႈ။ ပေႃးသိုဝ်ႉတီႈၼႆႈတႄႉ လပ်ႉလွင်း လီၵူႈတူဝ်၊ ဢမၶၢမ်ႇ ဢမၶၢမ်ႇ လီၵူႈတူဝ်။ ယဝ်ႉၵေႃႈ ၶၢႆၶူဝ်းသွင်ႇ ဢၼ်ၼႆႉ ၸဝ်ႈသီႇဝလီႇ ၶီႇပႄႉ ယဝ်ႉၵေႃႈ ၸဝ်ႈဢုပၵုၵ်ႉၼႃႇ၊ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ။ ဢိူဝ်ႈ သႂ်ႇသၢႆပၼ်ၸိူင်ႉၼႆ သႂ်ႇသၢႆႁႂ်ႈၼႆ ၵႂႃႇႁွႆႈၶေႃးဝႆႉၼႃႇ။ ဢၼ်ၼႆႉ ပေႃႈသြႃႇၶၢႆပိူဝ်းထူဝ်းဢၼ်လီမၼ်းၼိုင်ႈ ၶၢႆပိူဝ်းထူဝ်းလီ ၶၢႆမၢႆၾူၼ်းဢၼ်လီ ယဝ်ႉၵေႃႈ ၶူဝ်းသွင်ႇလီ။ ဢၼ်ၼႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ပဵၼ်တွင်းၼႃႇ တၢဝ်ႉဝဵတ်ႉသုဝၼ်ႇၼႆဝႃႇ။ ဢၼ်ၼႆႉ ၸဝ်ႈဢုပၵု ဢၼ်ၼႆႉ ၸဝ်ႈသီႇဝလီႇၶီႇပႄႉ ၸဝ်ႈသီႇဝလီႇၶီႇပႄႉၵေႃႈလႆႈ ၸဝ်ႈဢုပၵုၵေႃႈလႆႈ ၸဝ်ႈထၢဝ်ႉဝဵတ်ႉသုဝၼ်ႇၵေႃႈလႆႈၼႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း မၼ်းဝႃႈၼၼ်။ ၵူၼ်းဝၼ်းပုတ်ႉ တေလႆႈတႄႇၼႃႈႁိူၼ်းၸွမ်း ၵူၼ်းလုၵ်ႈဝၼ်းသင်ၶႃႈၼႃႇ။ ၵူၼ်းဝၼ်းပုတ်ႉ ပေႃးတႄႇၼႃႈႁိူၼ်းလႆႈ လူဝ်ႇတူၺ်းၼႂ်းမႁႃႇပုတ်ႉတႅင်ႇၵွၼ်ႇၼႃႇ။ ပေႃးဝႃႈတႄႇၼႃႈႁိူၼ်း တႄႇၵွင်းမူး တႄႇၽြႃး ယဝ်ႉၵေႃႈ သမ်ႇလၢႆးၼႆႉ သမ်ႇလၢႆးၼႆႉၼႃႇ ၵူၼ်းၸၢႆးသမ်ႇလၢႆး ႁဵတ်းၵွင်းမူး ႁဵတ်းၽြႃး ၵူၼ်းတႄႇၼႃႈႁိူၼ်းၼႆႉ လူဝ်ႇလႆႈတူၺ်းလီလီ ဢိူဝ်ႈ။ ဝၼ်းထွၵ်ႈ ၵူၼ်းဝၼ်းတိတ်ႉ တင်းဝၼ်းၽတ်း ပဵၼ်ဝၼ်းထွၵ်ႈၵၼ်ၼေႃႈ။ ဝၼ်းတိတ်ႉလႄႈဝၼ်းၽတ်းၼႆႉ ပဵၼ်ဝၼ်းထွၵ်ႈၵၼ်။ ဝၼ်းၸၼ်လႄႈဝၼ်းပုတ်ႉၵေႃႈ ပဵၼ်ဝၼ်းထွၵ်ႈၵၼ်။ ဝၼ်းဢင်းၵၢၼ်းလႄႈဝၼ်းသုၵ်းၵေႃႈ ဝၼ်းထွၵ်ႈၵၼ်။ ဝၼ်းဢင်းၵၢၼ်းလႄႈဝၼ်းၽတ်းၵေႃႈ ထွၵ်ႈၵၼ်။ ဝၼ်းသဝ်ၼႃႇ ဝၼ်းသဝ်ၼႆႉ မႅၼ်ႈတင်းဝၼ်းပုတ်ႉ။ ဝၼ်းသဝ်ၼႆႉ မႅၼ်ႈတင်းၵူၼ်းဝၼ်းပုတ်ႉ။ 09444886263 ၼႆႉ ၶႅမ်ႉၸႂ်ၼႆႉ။ 0928411940 ဢၼ်ၼႆႉ ႁႃမႂ်ႇၶႃႈ။ 0643140119 ဢၼ်ၼႆႉ ႁႃမႂ်ႇၶႃႈ။ သၼ်လွႆတွၼ်း ၸိုဝ်ႈသဵင်ယႂ်ႇ မႂ်ႇသုင်ၶႃႈ။ ၵူၼ်းဝၼ်းဢႃးတိတ်ႉ တေလႆႈၸႂ်ႉမၢႆၾူၼ်းဢီႈသင်ၼႆဝႃႈ။ ၵူၼ်းဝၼ်းတိတ်ႉ 159 159 159 515 515 5159။ ပေႃးၶႂ်ႈလႆႈၶူဝ်းသွင်ႇလီၵေႃႈ ၵပ်းသိုပ်ႇမႃးတင်းပေႃႈသြႃႇၼႆႉ ပေႃႈသြႃႇမိူင်းလီ။ ပေႃးၶႂ်ႈလႆႈၶူဝ်းသွင်ႇလီ ၵပ်းသိုပ်ႇမႃးတၢင်းၼႆႉ။ ပေႃးၶႂ်ႈလႆႈမၢႆၾူၼ်းလီလီၵေႃႈ ၵပ်းသိုပ်ႇမႃးတၢင်းၼႆႉၼႃႇ။ ပိူၼ်ႈႁွင်ႉဝႃႈ မၢႆၾူၼ်းမွင်းၶူၼ်းၼႆဝႃႇ၊ ပိူဝ်းမွင်းၶူၼ်း ပိူဝ်းမွင်းၶူၼ်းၼႃႇ။ ယဝ်ႉၵေႃႈ ၶူဝ်းသွင်ႇၼႆႉၵေႃႈ ပဵၼ်ၶူဝ်းသွင်ႇလီ။ ၵူၼ်းဝၼ်းဢင်းၵႃႇ တေလႆႈၸႂ်ႉပိူဝ်းသင်ၼႆဝႃႇ။ ၵူၼ်းဝၼ်းဢင်းၵႃႇၼႆႉႁႃႉ 635 635 6359 ၼႃႇ။ ယႃႇပေလိုမ်းလႃႈလႃႈ 635 6359။ 0959862244 ဢလူဝ်း ၶႅမ်ႉၸႂ်ၼႆႉ။ သၼ်လွႆတွၼ်း ၸိုဝ်ႈသဵင်ယႂ်ႇၼႆဝႃႇ ၸဝ်ႈၶွင် မၢႆၾူၼ်းၶႅမ်ႉၵႄႈ မၢႆၾူၼ်းၶႅမ်ႉတႄႉ 624 ၼႆႉ ပိူၼ်ႈႁွင်ႉဝႃႈ ဢၸုၼ်းလီၼႃႇဝႃႇ။ ၵႂႃႇတၢင်းလႂ်ၵေႃႈ ၵူၼ်းႁၵ်ႉ မီးၵူႈၽၢႆႇၵူႈတၢင်းဢႃႉ။ ၵႂႃႇတၢင်းလႂ်ၵေႃႈ ပိူၼ်ႈႁၵ်ႉ ၵႂႃႇတၢင်းလႂ်ၵေႃႈ ပိူၼ်ႈႁၵ်ႉ။ မဵတ်ႉတႃႇဢၸုၼ်းၼႆႉ ႁႅင်းၼႃႇ ၼၼ်ႉၼႃႇ 624 ၼႆႉၼႃႇ။ 6244266324 ဢလူဝ်း ဢၸုၼ်းၼႆႉ ႁႅင်းၼႃႇ။ ပေႃးၵူၼ်းၸႂ်ႉမၢႆၾူၼ်းၸိူဝ်းၼႆႉၼႆႉ ဢၸုၼ်းႁႅင်းၼႃႇ။ ပေႃးၵႂႃႇယုမ်ႉတေႃႇပိူၼ်ႈၼႆႉ ပိူၼ်ႈပေႃးလိုမ်းၵိၼ်ၶဝ်ႈဢႃႉ။ ၵႂႃႇယုမ်ႉတေႃႇပိူၼ်ႈၼႆႉ ပိူၼ်ႈပေႃးမဝ်းမၼ်းၼႃႇ။ ၼႃႇ။ ယုမ်ႉသႂ်ႇ ယုမ်ႉသႂ်ႇၽႂ်ၵေႃႈ လိုမ်းမူတ်းဢႃႈၼႃႇ။ ပေႃးၵႂႃႇယုမ်ႉသႂ်ႇပိူၼ်ႈၼႆ ပိူၼ်ႈလိုမ်းလူင်းၵႂႃႇ လိုမ်းတူဝ်ၼၼ်ႉၼႃႇ၊ ပိူၼ်ႈမဝ်းဢၸုၼ်းၼၼ်ႉၼႃႇၼေႃႈ။ 6324 ၼႃႇ၊ 6324။ ဢလူဝ်း ပေႃးၽႂ်ၸႂ်ႉၸိူင်ႉၼႆၼႆႉ ဢၸုၼ်းႁႅင်းၼႃႇ၊ မဵတ်ႉတႃႇဢၸုၼ်းၼႆႉလႄႈ ႁႅင်းထူၼ်ႈဢႃႈ။ 06330744357 ဢၼ်ၼႆႉ ႁႃမႂ်ႇၼႃႇ။ 08498644599 ဢၼ်ၼႆႉ ၶႅမ်ႉဢႃႈ လီတႄႉတႄႉၶႃႈ။ 0615789298 ဢၼ်ၼႆႉ လီဢႃႈ။ 0849986881 ႁႃမႂ်ႇၶႃႈ။ 0989739953 ႁႃမႂ်ႇၶႃႈ။ ႁႃမႂ်ႇၵေႃႈလႆႈ ႁႃမႂ်ႇၵေႃႈလႆႈ ဢမ်ႇႁႃမႂ်ႇၵေႃႈလႆႈ။ ပေႃးဝႃႈ ၶၢမ်ႇလႆႈတၢင်းတုၵ်ႉၶၵေႃႈ မိူၼ်ၼင်ႇၵူၼ်းလဵၵ်းၵူၼ်းတွင်းၼၼ်ႉၶႃႈ။ ပေႃးၶၢမ်ႇလႆႈ ႁဵတ်းၵၢၼ်ႁိူဝ်ႇလႆၶႆႈယွႆႉ ႁဵတ်းတိၼ်သိၼ်ႈတိၼ်သိူဝ်ႈ ပေႃးဢမ်ႇႁႅင်းႁႂ်ႈပွၵ်ႈ။ ပေႃးၶၢမ်ႇလႆႈတၢင်းတုၵ်ႉၶၸိူင်ႉၼၼ်ၵေႃႈ ၸႂ်ႉ၊ တႄႇပေႃးဢမ်ႇၶၢမ်ႇလႆႈၸိူင်ႉၼၼ်ၼႆၵေႃႈ ပႅတ်ႈႁေ ႁႃမႂ်ႇၼႃႇ။ ဝူဝ်းၸိူဝ်းၼႆႉ ပဵၼ်ဝူဝ်း ဢလူဝ်းဢိူၺ်း ပဵၼ်ၵူၼ်းလဵၵ်းၶွင် ႁဵတ်းၵၢၼ်ၼႆႉ ပေႃးတၼ်းၵူၼ်းလဵၵ်းၵူၼ်းတွင်းဢႃႈ။ မၼ်းတုၵ်ႉၶတူဝ် တုၵ်ႉၶၸႂ်ဝႃႈ ဝူဝ်းၸိူဝ်းၼႆႉၼႃႇ။ 0849864599 ဢၼ်ၼႆႉ ၶႅမ်ႉၸႃႉၼႆႉ ဢၼ်ၼႆႉ ၶႅမ်ႉၸႃႉ။ ဝၼ်းပုတ်ႉ တေလႆႈၸႂ်ႉသင်ၶႃႈ။ ၵူၼ်းဝၼ်းပုတ်ႉၵေႃႈ ၸႂ်ႉ 424 424 289 289 629 ၼႃႇ 629။ 0624233745 ႁႃမႂ်ႇၶႃႈ ႁႃမႂ်ႇ။ ပေႃးဝႃႈ မၼ်းမီး 37 ၼၼ်ႉၼႃႇ၊ ပေႃး 37 ၼႆႉတႄႉ တူဝ်တုၵ်ႉၶ ၸႂ်တုၵ်ႉၶၼႃႇ၊ တူဝ်ၵေႃႈတုၵ်ႉၶ ၸႂ်ၵေႃႈတုၵ်ႉၶ။ ပေႃးၵူၼ်းႁဝ်းၼႆႉ လူဝ်ႇလႆႈမီးတူဝ်ၵျေႃႇၸႂ်ၵျေႃႇၼႃႇ၊ ပေႃးမီးတူဝ်ၵျေႃႇၸႂ်ၵျေႃႇၼႆႉ ႁဵတ်းသင်ၵေႃႈ မီးတၢင်းသိူဝ်းၸႂ်။ ပေႃးပိူၼ်ႈႁၼ်ၼႃႈႁဝ်းၵေႃႈ ပိူၼ်ႈႁူႉဢမ်ႇလိူဝ်။ ပေႃးၵူၼ်းတုၵ်ႉၶၼႆႉ ၼႃႈတႃၶဝ်ၼႆႉ တေၶဝ်ႈၽဝ်ႇ မၼ်းတေသႃႇၺူဝ်ႇ သႃႇၺူဝ်ႇ ႁႂ်ႈၶဝ်ႈၽဝ်ႇဢႃႈ။ ပေႃးၵူၼ်းတုၵ်ႉၶ တုၵ်ႉၶၼႂ်းၸႂ်ၼႃႇ။ ပေႃးၵူၼ်းၵျေႃႇၼႆႉသမ်ႉ ၼႃႈတႃၶဝ်ၼႆႉ ပၢင်ႇသိူင်ႇႁိူင်းဝႆႉ ၸိုၼ်ႈပၢင်ႇသိူင်ႇႁိူင်း မိူၼ်ၽႃႉသႂ်ၼၼ်ႉၼႃႇ။ တွင်းႁူႉၸၵ်းၶႃႈ ၽႃႉသႂ် တွင်းၽႃႉသႂ်။ ပေႃးဝႃႈ ၾူၼ်တူၵ်းႁေၼႆႉ ပေႃးဝၢႆးၾူၼ်တူၵ်းၵေႃႈ လႅတ်ႇၶိုၼ်ႈမႃးၼႆႉ ပိူၼ်ႈဝႃႈ တွင်းၽႃႉသႂ်ၼႆႉၼႃႇ။ ၵူၼ်းဢၼ်ဢမ်ႇမီးတၢင်းမႆႈ ၵူၼ်းဢၼ်တူဝ်ၵျေႃႇၸႂ်ၵျေႃႇၼႆႉ ၼႃႈၶဝ်သႂ်ၼႃႇ ၼႃႈတႃၶဝ်သႂ်ဝႆႉ။ 0823494686 ဢၼ်ၼႆႉလီ။ 0814593878။ ၸႂ်ႉလႆႈ ၸႂ်ႉလႆႈတင်းသွင်ဢၼ်ၼႃႇ။ ဢၼ်ထီႉၼိုင်ႈၼၼ်ႉလီ။ ဢၼ်ထီႉၼိုင်ႈၼႆႉ 0823494686။ ပေႃးၸႂ်ႉဢၼ်ၼႆႉတႄႉ ပိူၼ်ႈလႅၼ်ၼႃႇ။ ပေႃးၸႂ်ႉဢၼ်ထီႉသွင်ၼႆႉ ၺႃးပိူၼ်ႈလႅၼ်ပိူၼ်ႈပႅတ်ႈၼႃႇ။ 09 ဢဝ်ၼႄႇ 094421 ၵမ်းလႄႈ ၵွင်လႄႈ ႁၢမ်ႈႁၼ်ၼႃႇ။ 0994688541 ဢၼ်ၼႆႉ ၶႅမ်ႉဢႃႈ။ 0968275522။ မၼ်းမီး 27 ပေႃးမီး 27 ၼႆ မၼ်းၵဵပ်းငိုၼ်းယူႇ ႁႃမႂ်ႇၼႃႇ။ ထပဵၼ်းလူတ်ႉ 4100 လဵဝ် ထပဵၼ်းလူတ်ႉ 41 ၼႆႉ ပွင်ႇၵၼ်လႆႈ တူဝ် 5 ၼႃႇ။ တူဝ် 5 ၼႆႉ မီးသတိလီ။ 091553672 ဢၼ်ၼႆႉ ႁႃမႂ်ႇၼႃႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0925291664 ဢၼ်ၼႆႉ ၸႂ်ႉလႄႈ။ 0804436515 ၼႃႇ ၸႂ်ႉလႄႈၶႃႈ။ สวัสดีครับอาจารย์ ၼႃႇ สวัสดีครับ สวัสดีครับ เหมือนกันครับ 0936418956 ၼႃႇ ဢၼ်ၼႆႉမီး 81 ၼႃႇ မီး 81။ ၶႂ်ႈၸႂ်ႉၵေႃႈၸႂ်ႉလႆႈ ပေႃးၸႂ်ႉၵေႃႈတေလႆႈသတိ ဢၼ်ပိူၼ်ႈလႅၼ်ႁဝ်းၼၼ်ႉၼႃႇၼေႃႈ။ ပေႃးၸႂ်ႉၵေႃႈသတိ 09284887899 ဢၼ်ၼႆႉလီဢႃႈ လီတႄႉတႄႉၶႃႈ လီတႄႉတႄႉ။ 8448 ၼႆႉ ပိူၼ်ႈဝႃႈႁၼ်ပိူင်ႈႁၼ်ၽိတ်းၼႆႉ ၵူၺ်းၵႃႈ ပေႃးမၼ်းမီး 7899 ၼႆႉ 99 ၼၼ်ႉ 99 ၼႆႉ မၼ်းတေပၼ်သတိတႃႇသေႇ 99 ၼႆႉ။ ပေႃးၽႂ်မီး 99 ၼႆႉ မၼ်းမိူၼ်ၸိူင်ႉဝႃႈ မီးဢၼ်ပၼ်သတိႁဝ်းၼၼ်ႉၼႃႇ မိူၼ်ၸိူင်ႉၵွင်ႈငဝ်းႁဝ်းၼႆႉ ၵႂႃႇၸွမ်းႁဝ်းတႃႇသေႇ။ ဢူဝ်ႇၶေႇၶႃႈ ဢူဝ်ႇၶေႇၶႃႈ ၵႃႈၼႆႉၵွၼ်ႇ ၶၢဝ်းယၢမ်းတဵမ်ယဝ်ႉၶႃႈ ၶၢဝ်းယၢမ်းတဵမ်ယဝ်ႉၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ဢၢၼ်ႇထႅင်ႈထႅဝ် မႂ်ႇသုင်ၶႃႈ 0953494984 ၸႂ်ႉလႄႈၶႃႈ။ 0956547977 ၸႂ်ႉလႄႈၶႃႈ။ 09893519014 ႁႃမႂ်ႇၶႃႈ။ 0626355714 ၸႂ်ႉလႄႈၶႃႈ။ 0628652747 ႁႃမႂ်ႇၶႃႈ။ မႂ်ႇသုင်ၶႃႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်း ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မီးမင်ႇၵလႃႇလီ မင်ႇၵလႃႇမျၢတ်ႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ ပေႃးၶႂ်ႈလႆႈမၢႆၽူင်းလီ ပေႃးၶႂ်ႈလႆႈၶူဝ်းသွင်ႇလီ ၵပ်းသိုပ်ႇမႃးတၢင်းၼႆႉၼႃႇ။ ၶႂ်ႈလႆႈဝိူဝ်းမွင်းၶူၼ်း ၸတ်းဝိူဝ်းမွင်းၶူၼ်း ပတ်ႉၶႅမ်ႉၶႅမ်ႉၼႃႇ။ ယဝ်ႉၵေႃႈ ၶူဝ်းသွင်ႇလီလီ ၸဝ်ႈသီႇဝလီ လၢပ်ႈလီ ၸဝ်ႈဢုပၵုတ်ႈ ပေႉၽေး ၸဝ်ႈသင်ႇၵေႇၸေး ၵူဝ်းၵႂၢႆႇဢဝ်ပဵၼ်သထေးၼႃႇ ပၼ်ပႃးၵႂၢမ်းဝႆႈ ပၼ်ပႃးၵႃႇထႃႇဝႆႈၶႃႈ။ ပေႃးသိုဝ်ႉၶူဝ်းသွင်ႇတီႈပေႃႈသြႃႇတႄႉ လႆႈပႃးၵႂၢမ်းဝႆႈ လႆႈပႃးၵႃႇထႃႇဝႆႈၶႃႈ။ သိုဝ်ႉၸဝ်ႈသီႇဝလီၵေႃႈ လႆႈၵႃႇထႃႇၸဝ်ႈသီႇဝလီ၊ သိုဝ်ႉၸဝ်ႈသင်ႇၵေႇၸေးၵေႃႈ လႆႈၵႃႇထႃႇၸဝ်ႈသင်ႇၵေႇၸေး၊ သိုဝ်ႉၸဝ်ႈဢုပၵုတ်ႈၵေႃႈ လႆႈဝႆႈ ၵႂၢမ်းဝႆႈၸဝ်ႈဢုပၵုတ်ႈၼႃႇ။ ဝႃႈၸဵတ်းၵမ်း ၸဵတ်းၵမ်းဢႃႈ ၼိုင်ႈဝၼ်းၼႆႉ ဝႃႈၸဵတ်းၵမ်း။ ပေႃးႁဝ်းသွင်ႇၼႆႉ ႁဝ်းၵေႃႈလွတ်ႈၵႃႇထႃႇ ၸဵတ်းၵမ်း ၸဵတ်းၵမ်း မၼ်းတေႁၼ်ဢၵျူဝ်းၶႃႈ။ ပေႃးသွင်ႇလၢႆလၢႆ ပေႃးဢမ်ႇလွတ်ႈၵႃႇထႃႇၼႆ မၼ်းတေဢမ်ႇႁၼ်ဢၵျူဝ်း။ ႁဝ်းလူဝ်ႇလွတ်ႈၵႃႇထႃႇၸွမ်းၶႃႈၼေႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ယိၼ်းၸူမ်းၶႃႈ။